မိူင်းၶူင်းၵၢင်လူင်ၼႆႉၵေႃႈၼေႃႈ ၸဵမ်ပိူၼ်ႈၸဵမ်ႁဝ်းၶႃႈ ၵူႈၵေႃႉတူၺ်းလူး။ တၢင်းတုၵ်ႉၶလူင်ၼႆႉ တိုၵ်ႉယဝ်ႉၶႃႈ။ ဢၼ်ၼႆႉတေပဵၼ်တီႈတႃႈလေႃႉၼႆၶႃႈ ၵူႈၵေႃႉၼေႃႈ။ ထၢႆႇမႃးပၼ်ၵူႈၵေႃႉတူၺ်းၶႃႈ။ ၶီႈလိၼ် ၶီႈၶူၼ်း ၶီႈသၢႆးၶႃႈၼေႃႈ ယူႇယၢပ်ႇယူႇၵိၼ်းၼႃႇၶႃႈ ၵူႈၵေႃႉတူၺ်းလူး။ ႁိူၼ်းပိူၼ်ႈၵေႃႈၵွႆမူတ်း ပဵၼ်ၸိူင်ႉၼႆၶႃႈ ၵူႈၵေႃႉတူၺ်းလူး။ ၵူမ်ႇၶီႈလိၼ်ၶီႈသၢႆး တေဢမ်ႇၸၢင်ႈလၢတ်ႈယဝ်ႉၶႃႈ ၵူႈၵေႃႉၼေႃႈ။ လုၵ်ႈမိူင်းၵူၼ်းၼႆႉ ၵိူတ်ႇမႃး ဢမ်ႇယၢမ်ႈႁၼ်ၵေႃႈ လႆႈႁၼ်ၵၼ်မူတ်းယဝ်ႉၶႃႈ။ ၼမ်ႉၼႆႉထူမ်ႈပႅတ်ႈၵူႈတီႈၵူႈမိူင်းၵမ်းလဵဝ်ၶႃႈၼေႃႈ။ ယူႇတႃႈၶီႈလဵၵ်းၼႆႉၵေႃႈ ၵိၼ်းၼႃႇၶႃႈ ၵူႈၵေႃႉ။ ၼမ်ႉထူမ်ႈၼႆႉၵေႃႈ ဢမ်ႇပေႃးမီးၸဝ်ႈၼႃႈတီႈၼူၺ်ႇငၢၼ်းတီႈလႂ် ၶဝ်ႈမႃးၸွႆႈၶႃႈ။ ၸွႆႈတူဝ်ၸဝ်ႈၵဝ်ႇၶႃႈၼေႃႈ။ မၢင်ၵေႃႉၼႆႉ ဢမ်ႇလႆႈၵိၼ်ၶဝ်ႈပဵၼ် 2-3 ဝၼ်းၵေႃႈမီးၶႃႈၼႃႇ ၵူႈၵေႃႉၼႃႇ။ ၼမ်ႉထူမ်ႈမႃးပွၵ်ႈၼႆႉတႄႉ ယူႇယၢပ်ႇယူႇၵိၼ်း ပေႉၸႂ်ၶႃႈ ပီႈၼွင်ႉတႃႈၶီႈလဵၵ်းၶဝ် ၵူႈၵေႃႉၶႃႈၼေႃႈ။ ပေႃးဝႃႈပဵၼ်တၢင်းထႆးၼႆတႄႉ ပိူၼ်ႈယင်းၸွႆႈၵၼ်တဵမ်တီႈၶႃႈ ၵူႈၵေႃႉတူၺ်းလူး။ ၶႂ်ႈဝႃႈလႄႈဝႃႈ ဢမ်ႇၸႂ်ႈၼႆၶႃႈၼေႃႈ။ ၵူၼ်းတီႈယူႇတႃႈၶီႈလဵၵ်း ၵူႈၵေႃႉၵေႃႈ တေၶဝ်ႈၸႂ်ယူႇ။ မိူဝ်ႈၼႆႉၵေႃႈ ၶဝ်ႈမႃးလႄႇမႄႈသၢႆၵမ်းဢွၼ်ႇၼိုင်ႈ လႆႈမႃးထၢႆႇၼႄၵူႈၵေႃႉတူၺ်းၼႆၶႃႈ။ ၵေႃႈ ပၼ်းယႃးၵၢတ်ႇမိူဝ်ႈၼႆႉၵေႃႈ တိုၵ်ႉမိူၼ်ၼႆယူႇၼႆၶႃႈၼေႃႈ ၵူႈၵေႃႉၼေႃႈ။ ၼမ်ႉၵေႃႈတိုၵ်ႉမႃးႁႅင်းၼႃႇၼႆၶႃႈ တေႃႈလဵဝ်ၼႆၶႃႈ။ ဢၼ်ၼႆႉတေပဵၼ်တီႈတႃႈလေႃႉၼႆၶႃႈ လႆလူင်းၵႂႃႇတီႈၼႂ်းႁိူၼ်းပိူၼ်ႈၸိူင်ႉၼႆၶႃႈၼေႃႈ ၵူႈၵေႃႉၼေႃႈ။ ၼႂ်းသွႆးၼႆႉၵေႃႈ ပဵၼ်ၼမ်ႉလၢႆလၢႆ ၼမ်ႉႁႅင်းပေႉၸႂ်ၶႃႈ ၵူႈၵေႃႉ။ ဢီးလူပီႈၼွင်ႉတႃႈလေႃႉၶဝ်တႄႉယဝ်ႉၶႃႈ ၵူႈၵေႃႉတူၺ်းလူး။ တေႃႈလဵဝ်ၼႆႉ မၼ်းၵေႃႈဢမ်ႇလွတ်ႈတင်းထႆးတင်းမၢၼ်ႈယဝ်ႉၼႆၶႃႈ။ တႄႇတၢင်းထႆးၼႆႉ ပိူၼ်ႈၸွႆႈၵၼ်တဵမ်တီႈၼႃႇၶႃႈၼေႃႈ ပိူၼ်ႈဢမ်ႇမိူၼ်တၢင်းမၢၼ်ႈႁဝ်းၼႆၶႃႈ။ ဢၼ်ၼႆႉတေပဵၼ်လႆလူင်းမႃးတၢင်းတႃႈလေႃႉၼႆၶႃႈၼေႃႈ ၵူႈၵေႃႉၼႃႇ။ ထၢႆႇပၼ်ၵူႈၵေႃႉတူၺ်းမိူဝ်ႈလဵဝ်ၼႆၶႃႈ။ ၼမ်ႉၼႆႉ ဢမ်ႇပႆႇလူတ်းယွမ်းၶႃႈၼေႃႈ တိုၵ်ႉတဵမ်ၶူဝ်ယူႇၸိူင်ႉၼႆၶႃႈ ၵူႈၵေႃႉ။ ၾင်ႇထႆးပုၼ်ႉၵေႃႈ လူၼ်ႉလူင်းၵႂႃႇယဝ်ႉၶႃႈၼေႃႈ ၵူႈၵေႃႉၼေႃႈ။ ၼႆၶႃႈ ဢၼ်တေႃႈလဵဝ်ၼႆႉ ထၢႆႇပၼ်ၵူႈၵေႃႉတူၺ်းၼႆႉၵေႃႈ တေပဵၼ်ၾင်ႇမၢၼ်ႈၼႆၶႃႈၼေႃႈ ၽၢႆႇၼႆႉၼႆၶႃႈ ၵူႈၵေႃႉ။ ပေႃးပဵၼ်မႃးတၢင်းၼႆႉသမ်ႉ တေပဵၼ်ၾၢႆႇထႆးၼႆၶႃႈၼေႃႈ။ ဢၼ်ၼႆႉတေပဵၼ်ၾၢႆႇထႆးၶႃႈ ၵူႈၵေႃႉ။ ဢၼ်ၼႆႉတေပဵၼ်ၾၢႆႇမႄႈသၢႆၼႆၶႃႈၼေႃႈ။ ၽၢပ်ႈပၼ်းယႃးၵၢတ်ႇၵေႃႈ ပရမၢၼ်းၼႆႉၶႃႈ။ ၵေႃႈယူႇယၢပ်ႇယူႇၵိၼ်းၵၼ်မူတ်းၶႃႈၼေႃႈ။ တႄႇလီၵႂႃႇတီႈဝႃႈ တၢင်းထႆးၼႆႉ ပိူၼ်ႈၸွႆႈၵၼ်တဵမ်တီႈၼႆၶႃႈ။ ဢမ်ႇမိူၼ်တၢင်းမၢၼ်ႈႁဝ်းၼႆၶႃႈၼေႃႈ ၵူႈၵေႃႉၼေႃႈ။